သိမ်းၶႃႈ။ တီႈၵျွင်းလႄႈ ၶိုၼ်းမႃးထိုင်ၶႃႈ။ မႃးထိုင်ယဝ်ႉႁႃႉ။ ၵဝ်မီးၼႃႈၵၢၼ်ပၼ်သူႁဵတ်းၼႃႈ။ ၵႂႃႇသင်ႇသွၼ်ဢၼ်ၼႆႉလူး။ မၼ်းမႃးယုမ်ႇယမ်ၵူၼ်းယိင်းၶွင်ၵဝ်။ ၶႃႈ ပေႃႈလဵင်ႉ ပေႃႈလဵင်ႉၶႃႈ ပေႃႈလဵင်ႉ။ ၵေႃႉၼႆႉဢဝ်ဢႃႈ။ ဢူၺ်း မၼ်းပဵၼ်ၵေႃႉၼႆႉတႄႉတႄႉၶႃႈ ပေႃႈလဵင်ႉ။ ဢိူဝ်ႈ ၵေႃႉၼႆႉဢဝ်ဢႃႈ။ ပေႃႈလဵင်ႉႁဝ်း မၼ်ႈၸႂ်တႄႉတႄႉၶႃႈၼႆႉ ဝႃႈပဵၼ်ၵေႃႉၼႆႉ။ ဢိူဝ်ႈ မၼ်ႈၸႂ်ဢဝ်။ ပေႃႈလဵင်ႉႁဝ်း တူၺ်းလီလီၶႃႈလူး။ ဢူၺ်း မၼ်ႈၸႂ်ၵေႃႉၼႆႉ။ ၼႆႉ ၵေႃႉၼႆႉဢိူဝ်ႈ။ ၶဝ်တူၺ်းသွင်ၼၢင်းဝႆႉတႄႉ ဝႃႈၼၼ်ၼႆႉ။ လဝ်ႈႁႂ်ႈၵဝ်ဢိတ်း ၵႂႃႇႁႂ်ႈၵဝ်ႁႄႉ။ ၼႆႉ တူၺ်း ဢိူဝ်ႈ ၵဝ်လဝ်ႈႁႂ်ႈမၼ်းၼႃႇ။ ၵမ်းၼိုင်ႈၵေႃႈ ၶႃႈ ၵမ်း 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 ၽူၼ်း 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 ၽူၼ်းၼႆႉၼႃႇ။ ဢႃႈ ၵေႃႈယိၼ်းၶဝ်ဝႃႈ ဢၢႆႈသႅင်ၼႆႉ ႁဵတ်းၵၢၼ်ၵၼ်ၼႆဝႃႈၼႃႇ။ ဢိူဝ်ႈ ၶဝ်ၵေႃႈ ၵႂႃႇပႆႇလႆႈၵိၼ်မေႃႈ ၼွင်ႉမႆႉၶဝ်ၼႃႇ မၼ်းၸတ်းၵၢၼ်ႁႅင်းၼႆႉ ၵမ်းႁႃႉ သၵ်းမၼ်းႁႂ်ႈၼႃႇ။ ဢိူဝ်ႈ ပေႃႈလဵင်ႉႁမ်ႉ ဢူဝ်ႇၶေႇ ဢူဝ်ႇၶေႇ ၶဝ်ဝႃႈ။ ဢိူဝ်ႈ ႁဝ်းၵေႃႈဝႃႈၼႃႇ ဝႆႉၵေႃႈႁၼ်ၼႃႈၵွၼ်ႇ။ ဝႆႉၵေႃႈႁၼ်ၼႃႈၵွၼ်ႇ ၵမ်းၵေႃႈလႆႈဝႆႉဝႆႉၼႆၼႃႇ။ ဝႆႉဝႆႉသၢမ်ၵမ်းၼေႃႈ။ ဢိူဝ်ႈ ဝႆႉဝႆႉသၢမ်ၵမ်းၵေႃႈလႆႈၶမ်ႈမၼ်းၼႆႉ ပေႃးပီႈတႃႁၢႆလူင်းၵႂႃႇလူးဢႃႈ ၼွင်ႉမႆႉၶဝ်ဢေႃႈဢႃႈ။ တီႈႁဵတ်းၵၢၼ်ၼႆႉ ဢဝ်ၵေႃႈတွင်ႈဝႆႉၼႆႉ။ ဢိူဝ်ႈ တီႈႁဵတ်းၵၢၼ်ၼႆႉ ဢမ်ႇငၢႆႈၼႄႇ။ ပႃးႁဝ်းႁတ်း ဢူၺ်း ၼႃႈ ၵမ်းၼႆႉ ႁႃတူၺ်းလႄႈလူး။ ဢၼ်ၼႆႉ ၵမ်းလဵဝ်ၼႃႈ။ ဢူဝ်ႇၶေႇ။ မိူဝ်ႈၼႆႉဢႃႈ ဢၢႆႈသႅင်။ ၸႂ်ႈၶႃႈ မီးလွင်ႈသင်ၶႃႈၼႆႉ။ ပေႃႈလဵင်ႉႁဝ်း ၽၢၵ်ႇမႃးဝႃႈ ယႃႇပေသုၵ်ႉယုင်ႈၸွမ်းၵူၼ်းၶွင်ပေႃႈလဵင်ႉႁဝ်းၼႃႈ။ ပွၵ်ႈၼႆႉ ႁဝ်းတိုၼ်းမႂ်းဝႆႉၼႃႈ၊ ပွၵ်ႈၼႃႈ ပွၵ်ႈလိုၼ်းမႃး ႁဝ်းတေဢမ်ႇပွႆႇဝႆႉမႂ်းၼႃႈ။ ပီႈႁဵတ်းသင်လႄႈ ပဵၼ်ၼၼ်မႃးလႃႇ၊ လႄႈၶဝ်ပဵၼ်ၽႂ်။ ၼႆႉပဵၼ်ၵွမ်ႉႁၵ်ႉမၼ်းပီႈ၊ သူလႄႈတၢင်းႁဝ်း ၵႄႈတၢင်းၵၼ်တီႈလႂ်လႃႇ။ ပဵၼ်သင်လႄႈ သူႁဵတ်းလႆႈတေႃႇႁဝ်းၸိူင်ႉၼႆ၊ ႁဝ်းၵေႃႈႁၵ်ႉၵၼ်မႃးပေႃးလၢႆပီယဝ်ႉ၊ သူမီးလွင်ႈသုၵ်ႉယုင်ႈသင်၊ ပဵၼ်သင်လႄႈ သူလၢတ်ႈႁဝ်းသိုဝ်ႈသိုဝ်ႈ။ ႁဝ်းဢမ်ႇမီးလွင်ႈသင်လႄႈ တေလၢတ်ႈၼႄသူ၊ ယွၼ်ႉပိူဝ်ႈဝႃႈ ႁဝ်းမီးၵွမ်ႉႁၵ်ႉမႂ်ႇ ႁဝ်းတေတွပ်ႇၵၼ်ၼႃႈ။ ၵႃႈၸၢင်ႈပီႈဝႃႈၼၼ် ၼွင်ႉဢၼ်ၼႃႇ။ ဢေႃႈၶႃႈ ယိၼ်းၸူမ်းမႃးၶႃႈ။ ႁဵတ်းသင်လႄႈ ပီႈႁဵတ်းၸိူင်ႉၼၼ်တေႃႇၶဝ်လႃႇ၊ ပီႈဢမ်ႇဢီးလူၶဝ်ၶႃႈႁႃႉ။ ပီႈၵေႃႈမီးလွင်ႈတၢင်းၶွင်ပီႈ ယိၼ်းၸူမ်းယွၼ်ႉၼႃႇ ပီႈမႃးၸွႆႈထႅင်ႈပီႈ။ ဢေႃႈၶႃႈ ယိၼ်းၸူမ်းမၼ်းၶႃႈ။ ပေႃးၼၼ် ၼွင်ႉတေၵႂႃႇၵွၼ်ႇၶႃႈ။ တိုဝ်ႉတၼ်းသေ တတ်းၶၢတ်ႇလွင်ႈႁၵ်ႉႁႃသွင် ပၢႆးပုၼ်ႈမႂ်းတေဝူၼ်ႉ။ ဝႃႈၸၢႆးႁဵတ်းလႆႈၼိူဝ်ၼွင်ႉႁိူမ် ၵွပ်ႈၸၢႆးၼႆႉပဵၼ်ၵူၼ်းၽၢၼ်။ ဢမ်ႇၶႂ်ႈႁႂ်ႈၽဝမႂ်း လႆႈယၢပ်ႇၸႂ်ယွၼ်ႉၵဝ်။ ဝၼ်းၼိုင်ႈမႃး ၼွင်ႉတေႁူႉပွင်ႇၸႂ် ၵွပ်ႈသင်ၼႆ ၸၢႆးတတ်းၶၢတ်ႇႁၵ်ႉႁႃးသွင်။ ၼွင်ႉႁႃထႅင်ႈၵေႃႉၼိုင်ႈ ဢၼ်တေလီလိူဝ်ၸၢႆး ၵေႃႉဢၼ်မီးသေၸၢႆး ၵေႃႉဢၼ်တေလုမ်းလႃးၼွင်ႉလႆႈလီသေၸၢႆး။ လွင်ႈဢၼ်ၸၢႆးတတ်းၶၢတ်ႇႁၵ်ႉႁႃးသွင် ဢမ်ႇၸႂ်ႈဝႃႈ